မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶၢဝ်ႇၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေမႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ် လိုၵ်ႉဢိတ်းဢွၼ်ႇၼိုင်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၶၢဝ်ႇပၢင်တိုၵ်း ဢၼ်ၵိူတ်ႇၶိုၼ်ႈ ၼႂ်းမိူင်းတႆးပွတ်းႁွင်ႇ ပဵၼ်ဝၼ်းဢွၵ်ႇဝႃႇဢွၵ်ႇသႃၼႆႉ ၸၢဝ်းၶိူဝ်းတႆးႁဝ်း ၵမ်ႈၼမ်ၵေႃႈ ပဵၼ်ၸၢဝ်းပုတ်ႉထၽႃႇသႃႇ။ ၵမ်းၼႆႉ ဢွၼ်ၵၼ်ၵႂႃႇႁဵတ်းၵုသူဝ်ႇ တၢင်းလီ သိုဝ်ႈၽႂ်တၼ်းမၼ်း။ ဝၼ်းဢွၵ်ႇဝႃႇဢွၵ်ႇသႃၼၼ်ႉၼႆႉ သိုၵ်းမၢၼ်ႈၵေႃႈ ၸႂ်ႉၶိူင်ႈမိၼ် တိုၵ်းယိုဝ်းသႂ်ႇ ၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ဝဵင်းၼမ်ႉတူႈ ယဝ်ႉၵေႃႈ ဝဵင်းသီႇပေႃႉ။ တီႈၼႆႈၼႆႉ သိုၵ်းမၢၼ်ႈၼႆႉ မီးယိူင်းဢၢၼ်း တႃႇတေႁုပ်ႈသိမ်းဢဝ်မႃးႁႂ်ႈလႆႈ ၵွၼ်ႇတီႈတေသဵင်ႈပီ ၼႂ်းပီ 2025 ၼႆႉ။ ၼႂ်းသီႇပေႃႉ ၼမ်ႉတူႈၼႆႉ ပေႃးဝႃႈ သိုၵ်းမၢၼ်ႈလႆႈထႅင်ႈ သွင်ၸႄႈဝဵင်းၼႆႉၼႆႉ ပွင်ႇဝႃႈ တင်းမိူင်းတႆးပွတ်းႁွင်ႇ ၵိုတ်းထႅင်ႈလၢႆလၢႆၸႄႈဝဵင်း သိုၵ်းမၢၼ်ႈၵေႃႈ တေသိုပ်ႇၵုမ်းၵမ်ၵႂႃႇ ႁႂ်ႈပေႃးၸၢင်ႈပိုတ်ႇပၢင်လိူၵ်ႈတင်ႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈမီးပဝ်ႉမၢႆယိူင်းဢၢၼ်း။ ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ၶၢဝ်းယၢမ်းဢၼ်ၸၢဝ်းၶိူဝ်းႁဝ်းၶဝ် ၸိူဝ်းလုၵ်ႉၽိုၼ်ႉတေႃႇသူႈၸိူဝ်းၼၼ်ႉၵေႃႈ တႅၵ်ႇငၢၵ်ႈၵၼ်ၵႂႃႇ ၸုမ်းၽႂ်ၸုမ်းမၼ်း ဢမ်ႇမီးယိူင်းဢၢၼ်းဢၼ်လဵဝ်ၵၼ် ဢမ်ႇမီးလွင်ႈၽွမ်ႉႁူမ်ႈၵၼ်ၼႆႉ ၵမ်းလိုၼ်းမႃးၵေႃႈ ၶိုၼ်းဢဝ်ပၼ်သိုၵ်းမၢၼ်ႈ။ ဝဵင်းသီႇပေႃႉၼႆႉ ထၢမ်ဝႃႈ TNLA ၶဝ်တေၵႅတ်ႇၶႄလႆႈယူႇႁႃႉၼႆ ၶဝ်ယုမ်ႇယမ်ဝႃႈ တိုၼ်းတေၵႅတ်ႇၶႄဢမ်ႇလႆႈ။ ပေႃးဝႃႈသိုၵ်းမၢၼ်ႈယိုတ်းလႆႈ မိူဝ်ႈလဵဝ်ၼႆႉ ၶဝ်ၵေႃႈယိုတ်းလႆႈ ဝဵင်းၵျွၵ်ႉမႄးၶႃႈၼေႃႈ။ ၼႂ်းဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၶဝ်ဢဝ်တီႈယူႇဝႆႉမူတ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၼမ်ႉတူႈၸိူဝ်းၼႆႉ သီႇပေႃႉၸိူဝ်းၼႆႉၼႆႉ ပေႃးဝႃႈသိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်ၼႆႉ တိုၵ်းယိုဝ်းသႂ်ႇ ၶိူဝ်းယႂ်ႇၼႆႉ ဢၼ်ၼႆႉ ၵူၼ်းမိူင်းၵေႃႈ တေဢွၼ်ၵၼ်ဢွၵ်ႇပၢႆႈ။ ၵမ်းၼႆႉ ပေႃးၵူၼ်းမိူင်းဢွၵ်ႇပၢႆႈယဝ်ႉၼႆ သိုၵ်းၸၢဝ်းၶိူဝ်းၵေႃႈ ထူပ်းတၢင်းယၢပ်ႇလွင်ႈၵိၼ်ယမ်ႉ ဢမ်ႇမီးၵူၼ်းမိူင်းႁဵတ်းၶဝ်ႈႁဵတ်းၼမ်ႉလဵင်ႉ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ပၼ်ႁႃဢၼ်ၼိုင်ႈ တွၼ်ႈတႃႇသိုၵ်းၸၢဝ်းၶိူဝ်း။ သိုၵ်းမၢၼ်ႈၼႆႉ ယွၼ်ႉပိူဝ်ႈမၼ်းလႆႈႁပ်ႉဝႆႉၶေႃႈမၼ်ႈၵႅၼ်ႇ တီႈမိူင်းၶႄႇယဝ်ႉဝႃႈ တေၸတ်းပၢင်လိူၵ်ႈတင်ႈႁႂ်ႈလႆႈ ယဝ်ႉၵေႃႈ တေၶိုၼ်းဢၢၼ်းၵုမ်းၵမ်ၶိုၼ်း မိူင်းတႆးပွတ်းႁွင်ႇတင်းသဵင်ႈ။ သိုၵ်းၸၢဝ်းၶိူဝ်းဢွၼ်ၵၼ်ဢွၵ်ႇယူႇဝၢၼ်ႈၼွၵ်ႈ သိုၵ်းမၢၼ်ႈတေၶိုၼ်းယူႇၼႂ်းဝဵင်း တေၶိုၼ်းမိူၼ်ၼင်ႇမိူဝ်ႈလၢႆးၵဝ်ႇ မိူဝ်ႈလၢႆသိပ်းပီပူၼ်ႉမႃး။ ၵမ်းၼႆႉ သိုၵ်းမၢၼ်ႈၵၢပ်ႈပၢၼ်မိူဝ်ႈလဵဝ် ပဵၼ်သိုၵ်းမၢၼ်ႈၵၢပ်ႈပၢၼ်မႂ်ႇ ပဵၼ်သိုၵ်းမၢၼ်ႈဢၼ်ၸႂ်ႉၺၢၼ်ႇပိင်ႇၺႃႇၶဝ်ႈပၢင်တိုၵ်း ဢမ်ႇၸႂ်ႈသိုၵ်းမၢၼ်ႈၸႄႈၵူၺ်းတႃႁၢင်ႈ ၸိူင်ႉၼင်ႇၵူႈပွၵ်ႈတႄႉတႄႉယဝ်ႉၼႆ။ ဢၼ်ၼႆႉ ၸၢဝ်းၶိူဝ်းၶဝ်ၵေႃႈ တေႁူႉလီတီႈသုတ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၶႄႇၼၼ်ႉ တိုၼ်းလၢတ်ႈဝႆႉဝႃႈ ပဵၼ်ႁိုဝ်မႃးၵေႃႈ တိုၼ်းတေႁႂ်ႈသိုၵ်းမၢၼ်ႈၼႆႉ ၶိုၼ်းဢုပ်ႉပိူင်ႇၶိုၼ်း မိူၼ်ပၵ်းၵဝ်ႇပိူင်ၵဝ်ႇ။ ပွင်ႇဝႃႈ ႁႂ်ႈသိုၵ်းၸၢဝ်းၶိူဝ်းယူႇဝၢၼ်ႈၼွၵ်ႈ သိုၵ်းမၢၼ်ႈယူႇၼႂ်းဝဵင်း ယဝ်ႉၵေႃႈ ႁႂ်ႈတူၵ်းလူင်းၵၼ် ယႃႇႁႂ်ႈမီးပၢင်တိုၵ်းပၢင်ယိုဝ်းတေႃႇၵၼ်။ မိူဝ်ႈလဵဝ်ၼႆႉ ၵိုတ်း TNLA ၸုမ်းလဵဝ်ၶႃႈၼေႃႈ ဢၼ်တိုၵ်းသိုၵ်းမၢၼ်ႈယူႇ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ။ ၵမ်းၼႆႉ တၢင်းထႅင်ႈတၢင်းၼိုင်ႈၼႃႇ ၼႂ်းမိူင်းၶၢင် ၼႂ်းမိူင်းၶၢင်ၼႆႉ ပျီႇတူႉၸိတ်ႉ ၼႂ်းမိူင်းၶၢင်ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေႁူမ်ႈမိုဝ်းသိုၵ်းမၢၼ်ႈ ယဝ်ႉၵေႃႈ ၵႅတ်ႇၶႄပၼ်လွင်ႈပၢင်လိူၵ်ႈတင်ႈ ဢၼ်တေၵိူတ်ႇၶိုၼ်ႈ ဝၼ်းတၢင်းၼႃႈ ဝၼ်းထီႉ 28 လိူၼ်ထူၼ်ႈ 12 ဢၼ်တီႈတေမႃးထိုင် ထႅင်ႈ 2 လိူၼ်တၢင်းၼႃႈၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းထႅင်ႈတၢင်းၼႂ်းမိူင်းယၢင်းၼႆႉ မိူင်းယၢင်းၽိူၵ်ႇၵေႃႈ တေမီးပျီႇတူႉၸိတ်ႉ ယဝ်ႉၵေႃႈ KNU PC ယဝ်ႉၵေႃႈ တေမီးထႅင်ႈ DKBA ၼႂ်းၶဝ်သၢမ်ၸုမ်းၼႆႉၵေႃႈ ပိုၼ်ၽၢဝ်ႇ ၽွမ်ႉတႃႇတေႁူမ်ႈမိုဝ်းသိုၵ်းမၢၼ်ႈသေလႄႈ ၸတ်းႁဵတ်းပၢင်လိူၵ်ႈတင်ႈ ယဝ်ႉၵေႃႈ ၵႅတ်ႇၶႄပိုၼ်ႉတီႈ ၸိူဝ်းပဵၼ်ပၢင်လိူၵ်ႈတင်ႈၼၼ်ႉ ယႃႇႁႂ်ႈမီးတၢင်ႇမူႇတၢင်ႇၸုမ်း မႃးယႃႉမႃးၵဝ်းၼႆႉ ဢၼ်ၼၼ်ႉၵေႃႈ ပဵၼ်သဵၼ်ႈတၢင်းဢၼ်ၼိုင်ႈ။ ဝႃႈမိူဝ်ႈလဵဝ်ၼႆႉ ယုမ်ႇယမ်ဝႃႈ မိူင်းတႆးပွတ်းၸၢၼ်းၵေႃႈ တေႃႇၼင်ႇၼၼ် သိုၵ်းမၢၼ်ႈၼႆႉ တေၸႂ်ႉပျီႇတူႉၸိတ်ႉၼႆႉ ဢဝ်ႁူမ်ႇလူမ်ႈပၼ်ပိုၼ်ႉတီႈ ႁႂ်ႈမီးပၢင်လိူၵ်ႈတင်ႈ။ သဵၼ်ႈတၢင်းပၢင်လိူၵ်ႈတင်ႈၼႆႉၵေႃႈ တေႁဵတ်းႁႂ်ႈသိုၵ်းမၢၼ်ႈၼႆႉ ၶိုၼ်းမီးဢႃႇၼႃႇမႃးလႆႈၶိုၼ်း။ ပေႃးဝႃႈသိုၵ်းမၢၼ်ႈလိူၵ်ႈတင်ႈယဝ်ႉၼႆ လၢႆလၢႆမိူင်းၵေႃႈ တေယွမ်းႁပ်ႉၵႂႃႇ ဢမ်ႇတဵမ်ၸႂ်ယွမ်းႁပ်ႉၵေႃႈ ၵႃႈတေလႆႈယွမ်းႁပ်ႉဢႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ လူဝ်ႇႁႂ်ႈဝၢၼ်ႈမိူင်းၼၼ်ႉၵတ်းယဵၼ်။ လူဝ်ႇႁႂ်ႈမီး ၸုမ်းလႂ်ၸုမ်းၼိုင်ႈ မီးဢဵၼ်ႁႅင်းသုင်သုတ်း ၵႅၼ်ႇၶႅင် ယဝ်ႉၵေႃႈ ၵုမ်းၵမ်လႆႈ ၼင်ႇႁိုဝ်ဝၢၼ်ႈမိူင်း တေဢမ်ႇမီးလွင်ႈတိုၵ်းယိုဝ်းၵၼ် ၵူၼ်းမိူင်းတေဢမ်ႇပၢႆႈ။ ပေႃးတေပွႆႇႁႂ်ႈၸၢဝ်းၶိူဝ်းၶဝ်ပေႉၼႆ ၼွၵ်ႈမိူင်း ၵူႈမိူင်းမိူင်း ပိူၼ်ႈတူၺ်းၼၼ်ႉ ပိူၼ်ႈၶႂ်ႈၸၢဝ်းၶိူဝ်းၶဝ်ပေႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၸၢဝ်းၶိူဝ်း ဢမ်ႇပဵၼ်ၵုမ်ႇပဵၼ်ၵွၼ်ႈ ဢမ်ႇပဵၼ်မူႇပဵၼ်ၸုမ်းလဵဝ်ၵၼ် တၢင်းၶႂ်ႈလႆႈ တၢင်းယိူင်းဢၢၼ်း လၢႆးႁဵတ်းသၢင်ႈ မၼ်းပိူင်ႈၵၼ်ဝႆႉ။ ပေႃးပဵၼ်ၸိူင်ႉၼၼ် မၼ်းတေပဵၼ် ၶဝ်ဝႃႈ လတ်းလူမ်ႉလဵဝ်ၼႆ မၼ်းတေပဵၼ်မိူင်းဢၼ်လူႉလႅဝ်ၵူၼ်ႇပင်းၵႂႃႇ။ ၶိူဝ်းၵဝ်ၶိူဝ်းမႂ်း ၶိူဝ်းၽႂ်ၶိူဝ်းမၼ်းၼႆႉ တေႁိမ်တီႈယူႇတီႈၵိၼ်ၵၼ် ဢမ်ႇမီးလူင်ပွင်ၸိုင်ႈဢၼ်ၵႅၼ်ႇၶႅင်မႃးဢုပ်ႉပိူင်ႇ ဢမ်ႇမီးသိုၵ်းဢၼ်ၵႅၼ်ႇၶႅင်မီးႁႅင်းမႃးဢုပ်ႉပိူင်ႇလႆႈ ဢမ်ႇၵုမ်းထိင်းလႆႈ ပေႃးၼႆၸိုင် မိူင်းလုၵ်ႈၼၼ်ႉၵေႃႈ တေပဵၼ်မိူင်းဢၼ်လူမ်ႉလႅဝ်ၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် လၢႆလၢႆမိူင်းၼႆႉ ဢွၼ်ၵၼ်ထတ်းႁၼ်ဝႃႈ သိုၵ်းမၢၼ်ႈၼႆႉ တေၶိုၼ်းမီးဢႃႇၼႃႇ ပႃႇဝႃႇ ၵႅၼ်ႇၶႅင်မႃးၶိုၼ်း။ ၵမ်းၼႆႉ သိုၵ်းမၢၼ်ႈၼႆႉ ထႅင်ႈတၢင်းၼိုင်ႈၼႆႉ ၸၼ်ဢဝ်ရတ်ႉသျႃးၶဝ်ႈမႃး တွၼ်ႈတႃႇၶၢၼ်းဢမ်းၼၢတ်ႈတေႃႇၶႄႇ ၼင်ႇႁိုဝ်ၶႄႇၼၼ်ႉ တေဢမ်ႇၶိုၼ်းၵႂႃႇၸုၵ်းယူႇၽၢႆႇၸၢဝ်းၶိူဝ်းသေလႄႈ တဵၵ်းသိုၵ်းမၢၼ်ႈ ၵေႃႈဢဝ်ရတ်ႉသျႃးၼႆႉၶဝ်ႈမႃး ဢမ်ႇၸႂ်ႈဝႃႈဢဝ်သိုၵ်းၶဝ်ႈမႃးၶႃႈၼႃႇ ဢဝ်လွင်ႈၸွႆႈထႅမ် ဢဝ်လွင်ႈၸွႆႈထႅမ်ရတ်ႉသျႃးၶဝ်ႈမႃး ယဝ်ႉၵေႃႈႁူမ်ႈ မိၼ်းဢွင်ႇလႅင်ႇၵႂႃႇတီႈရတ်ႉသျႃး ပွၵ်ႈၵမ်းၼႆႉ မိၼ်းဢွင်ႇလႅင်ႇၼႆႉ ၵႂႃႇလႆႈတူၵ်းလူင်းလႆႈၸႂ်ၵၼ်တင်းသိုၵ်းမၢၼ်ႈ တွၼ်ႈတႃႇတေႁဵတ်းႁူင်းၾႆးၾႃႉၼိဝ်းၶလီးယႃးၼေႃႈ။ ႁူင်းၾႆးၾႃႉၼိဝ်းၶလီးယႃးၼႆႉ ပေႃးဝႃႈလႆႈတၢင်းၸွႆႈထႅမ်တီႈရတ်ႉသျႃးၼႆႉ ပေႃးမီးႁူင်းၾႆးၾႃႉၼိဝ်းၶလီးယႃးၼႆႉ ၸၢင်ႈလၵ်ႉႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၵေႃႈ ၸၢင်ႈပဵၼ်ၵႂႃႇလႆႈ။ ဢၼ်ၼၼ်ႉတႄႉ လၢႆလၢႆမိူင်းၵေႃႈ ဢွၼ်ၵၼ်မႆႈၸႂ်ယူႇ။ ၵူၺ်းၵႃႈဝႃႈ မၢၼ်ႈသမ်ႉတေဢဝ်မႃးႁဵတ်းတီႈလႂ်လႃႇၼႆ တေဢဝ်မႃးႁဵတ်းတီႈမိူင်းယၢင်းၽိူၵ်ႇ။ ယွၼ်ႉပိူဝ်ႈၸိူင်ႉၼႆဝႃႈ ၵမ်းၼႆႉ တွၼ်ႈတႃႇတေမိပ်ႇယၢင်းၽိူၵ်ႇၶဝ် ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၶဝ်ၸိူဝ်းၼႆႉၵေႃႈ တေၸွႆႈထႅမ်ပၼ်ၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်ၸုၵ်းယူႇၽၢႆႇသိုၵ်းမၢၼ်ႈ ႁႂ်ႈပေႃးမီးယူႇမီးၵိၼ် ႁႂ်ႈပေႃးလႆႈ ပေႃးမီးလၢႆးလႆႈ ၶဝ်ၸိူဝ်းၼၼ်ႉၵေႃႈ တေၸၢင်ႈမႃးႁူမ်ႇလူမ်ႈမၼ်း ပၢႆးမၢၵ်ႈမီးရတ်ႉသျႃး။ ပေႃးဝႃႈရတ်ႉသျႃးလႄႈ သိုၵ်းမၢၼ်ႈၼႆႉ မႃးႁူမ်ႈမၼ်းႁဵတ်းႁူင်းၵၢၼ်ၾႆးၾႃႉ ႁူင်းၵၢၼ်ၾႆးၾႃႉၼိဝ်းၶလီးယႃးၼႆႉ မၼ်းလူဝ်ႇမီးၸုမ်းဢၼ်တႃႇတေမႃးႁူမ်ႇလူမ်ႈပၼ်။ ယွၼ်ႉပိူဝ်ႈၸိူင်ႉၼႆ ၵႃႈတေလႆႈဢဝ်သိုၵ်း ယိပ်းၵွင်ႈၵၢင်ႇၼႂ်းပိုၼ်ႉတီႈၸိူဝ်းၼၼ်ႉ လုၵ်ႉၶိုၼ်ႈမႃးၵႅတ်ႇၶႄ။ ယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ၊ မိူင်းတႆးပွတ်းႁွင်ႇၼႆႉ တေမီးတေႃႈၵႅတ်ႉတေႃႈၼမ်ႉမၼ်းၶွင်မိူင်းၶႄႇ။ ယဝ်ႉၵေႃႈ မိူင်းၶႄႇၵေႃႈလၢတ်ႈဝႃႈ ၸုမ်းလႂ်သေဢမ်ႇဝႃႈ ပေႃးမႃးယူႇၼႂ်းပိုၼ်ႉတီႈ ဢၼ်ၸမ်တေႃႈၵႅတ်ႉလႄႈၼမ်ႉမၼ်းၼႆႉ ႁႂ်ႈပဵၼ်ၸုမ်းဢၼ်ဢဝ်ႁူမ်ႇလူမ်ႈ ပၼ်တေႃႈၵႅတ်ႉလႄႈၼမ်ႉမၼ်းမိူင်းၶႄႇ။ ယွၼ်ႉပိူဝ်ႈၵႅတ်ႉၼၼ်ႉ မၼ်းလမ်ႇလွင်ႈၸိူင်ႉႁိုဝ်လႃႇၼႆ သင်ၸိူဝ်ႉဝႃႈ မၼ်းမီးၸုမ်းလႂ်ၸုမ်းၼိုင်ႈ ၵႂႃႇယႃႉလႅဝ်ပႅတ်ႈၼႆ ၵႅတ်ႉၼၼ်ႉမၼ်းတေႁူဝ်ႈ တေတုမ်ႉတိူဝ်ႉသႂ်ႇၵူၼ်းမိူင်းၼႂ်းပိုၼ်ႉတီႈ လိူဝ်ၼၼ်ႉၵေႃႈ ၸၢင်ႈတုမ်ႉတိူဝ်ႉတေႃႇပႃးတေႃႇၼႂ်းမိူင်းၶႄႇ။ ယွၼ်ႉပိူဝ်ႈတေႃႈၵႅတ်ႉၼၼ်ႉ မၼ်းၶဝ်ႈၸူးမိူင်းၶႄႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈၶဝ်ၵူဝ်တေႃႈၵႅတ်ႉတူဝ်ၼႆႉႁူဝ်ႈ ၵေႃႈလႆႈၸႂ်ႉသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇၵူဝ်းၵၢင်ႉၶဝ် ဢဝ်ႁူမ်ႇလူမ်ႈၵေႃႈဝႃႈ ယဝ်ႉၵေႃႈ ၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႆႉ ႁႂ်ႈသိုၵ်းမၢၼ်ႈၵေႃႈ ၸၢင်ႈဢဝ်ႁူမ်ႇလူမ်ႈပႃး။ မိူၼ်ၸိူင်ႉၼင်ႇ သိုၵ်းယၶႅင်ႇၼႆႉ တေယူႇၸမ်လိူဝ်ပိူၼ်ႈၶႃႈၼေႃႈ။ သိုၵ်းယၶႅင်ႇၶဝ်ၼႆႉၵေႃႈ တေယူႇၸမ် သိုၵ်းၵူဝ်းၵၢင်ႉၶဝ်ၸိူဝ်းၼႆႉ တေယူႇၸမ်ႁိမ်းတေႃႈၵႅတ်ႉၸိူဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈသိုၵ်းယၶႅင်ႇၵေႃႈ ယဵၼ်ဝႆႉၶႃႈ။ ဢၼ်ၼၼ်ႉပဵၼ်ငဝ်းလၢႆးတီႈဢၼ် မိူင်းမႁႃႇဢမ်းၼၢတ်ႈၶဝ်လဵၼ်ႈ။ သိုၵ်းမၢၼ်ႈၼႆႉ မၼ်းမေႃလဵၼ်ႈၸိူင်ႉႁိုဝ်လႃႇၼႆ သိုၵ်းမၢၼ်ႈၼႆႉ မေႃလဵၼ်ႈၵဵမ်းတီႈဝႃႈ ၸၼ်ဢဝ်မႁႃႇဢမ်းၼၢတ်ႈတင်းတၢင်ႇမိူင်းၼၼ်ႉ ၶဝ်ႈမႃးယုင်ႈၵဵဝ်ႇၸွမ်း ၵၢၼ်မိူင်းၼႂ်းမိူင်းႁဝ်းၶႃႈ တွၼ်ႈတႃႇတေႁၵ်ႉသႃဢႃႇၼႃႇသိုၵ်းမၢၼ်ႈလႆႈၵႂႃႇ။ ၵမ်းၼႆႉ ပေႃးမႃးတူၺ်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပေႃးမႃးတူၺ်းၼႆႉ တင်း TNLA လႄႈ သိုၵ်းမၢၼ်ႈၼႆႉ လၵ်ႉဢုပ်ႇၵၼ်ယဝ်ႉဝႃႈ တႃႇတေၵိုတ်းတိုၵ်း။ မိူဝ်ႈလဵဝ်ၼႆႉ TNLA ၶဝ် သိုၵ်းမၢၼ်ႈ လၵ်ႉဢုပ်ႇၵၼ် တႃႇတေၵိုတ်းတိုၵ်း ၵူၺ်းၵႃႈဝႃႈ ဢမ်ႇၵိုင်ႉၵၢင်ႉၵိုတ်းၵမ်းလဵဝ်။ ပေႃးမႃးတူၺ်း ၽၢႆႇထတ်းထွင်ၵၢၼ်မိူင်းၶဝ် ထတ်းသၢင်ၵၢၼ်မိူင်းၶဝ်တႄႉ ၶဝ်ႁၼ်ဝႃႈ TNLA ၼႆႉ ၵူဝ်လႆႈတၢင်းၵၢဝ်ႇႁႃ ၵူဝ်လႆႈၶေႃႈသႄႉၼႄး ယွၼ်ႉပိူဝ်ႈၶဝ်ယိုတ်းမိူင်းယိုတ်းဝဵင်းမႃးလႆႈ 12 ၸႄႈဝဵင်းယဝ်ႉ သမ်ႉတေၶိုၼ်းပၼ်သိုၵ်းမၢၼ်ႈငၢႆႈငၢႆႈၵေႃႈ ၵူၼ်းမိူင်းတေဢမ်ႇပဵင်းပေႃးၸႂ်။ ယဝ်ႉၵေႃႈ ၵူၼ်းသိုၵ်းၸိူဝ်းဢၼ်လႆႈၶဝ်ႈပၢင်တိုၵ်းၸိူဝ်းၼၼ်ႉၵေႃႈ တေႁႅင်းၸႂ်တူၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပဵၼ်လွၵ်းလၢႆးဢၼ်တီႈတေတိုၵ်းသေထွႆ ဢမ်ႇၸႂ်ႈတိုၵ်းသေတေၵႂႃႇတၢင်းၼႃႈ ပဵၼ်တိုၵ်းတွၼ်ႈတႃႇထွႆ။ ၵူၺ်းၵႃႈ တေႁႃတၢင်းလူင်းၸိူင်ႉႁိုဝ်ၼႆ ဢၼ်ၼၼ်ႉတႄႉ ယူႇတီႈသိုၵ်း TNLA ၼၼ်ႉ ၸွင်ႇတေယွမ်းႁဵတ်းပျီႇတူႉၸိတ်ႉ။ မၢၼ်ႈၼႆႉ တေဢမ်ႇႁႂ်ႈ TNLA ၼႆႉ လူမ်ႉလူင်းတီႈတႄႉၼင်ႇၵဝ်ႇ။ ႁဝ်းၶႃႈမႃးတူၺ်း ပဝ်ႉမၢႆၶွင်မၼ်းၼႆႉ ၸိူင်ႉႁိုဝ်လႃႇၼႆ ပေႃးဝႃႈမီး TNLA ၼႆ ၸုမ်းယိပ်းၵွင်ႈၵၢင်ႇမၼ်းဢေႇလူင်း၊ ပေႃးၸုမ်းယိပ်းၵွင်ႈၵၢင်ႇဢေႇလူင်းၼႆ မၼ်းၸၢင်ႈၽွမ်ႉၵၼ်မႃးလႆႈ။ လႄႈဝႃႈ မၼ်းလူဝ်ႇႁႂ်ႈမီးဝႆႉ တႃႇတေတတ်းႁႅင်းထႅင်ႈၽၢႆႇလႂ်ၽၢႆႇၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ ပဝ်ႉမၢႆၶွင်သိုၵ်းမၢၼ်ႈၼႆႉ ၶႂ်ႈဢဝ် TNLA ၼႆႉ ပဵၼ်ပျီႇတူႉၸိတ်ႉ တႃႇတေတူၺ်းထိုင် ပၢႆးမၢၵ်ႈမီး ၼႂ်းမိူင်းတႆးပွတ်းႁွင်ႇ။ ပေႃးဝႃႈသိုၵ်း TNLA ၼႆႉ ယွမ်းႁဵတ်းပျီႇတူႉၸိတ်ႉၼႆ TNLA ၼႆႉ တေလႆႈ ၼိုင်ႈၼႆႉ တေလႆႈတၢင်းၸွႆႈထႅမ်တီႈၶႄႇ၊ သွင်ၼႆႉ လႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈ တွၼ်ႈတႃႇတေသၢင်ႈပၼ်ႁႃပၼ် ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၶႃႈ ၶိုၼ်းဝၼ်းတၢင်းၼႃႈ။ မိူဝ်ႈလဵဝ်ၼႆႉ ၶၢဝ်ႇမၼ်းလပ်ႉလပ်ႉဢွၵ်ႇမႃးၸိူင်ႉၼႆ တွၼ်ႈတႃႇ TNLA ၶဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႃႇ လၢႆလၢႆၽၢႆႇတႄႉ ၶဝ်ဝႃႈႁႅင်းလႄႈ TNLA ၼႆႉ မၼ်းသမ်ႉထွႆၵမ်းလဵဝ် ဢမ်ႇယွမ်းပႅတ်ႈၵမ်းလဵဝ်ၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၵူဝ်းၵၢင်ႉၼၼ်ႉ ၵိုင်ႉၵၢင်ႉထွႆ ၵိုင်ႉၵၢင်ႉယွမ်း မၢၵ်ႇၵွင်ႈၼၼ်ႉၵေႃႈ ဢမ်ႇလႆႈတႅၵ်ႇသေလဝ်ႈသေ ႁဵတ်းႁႂ်ႈဝဵင်းလူင်လႃႈသဵဝ်ႈၼၼ်ႉ တူၵ်းၵႂႃႇၼႂ်းၵမ်မိုဝ်းသိုၵ်းမၢၼ်ႈငၢႆႈငၢႆႈ။ ၵမ်းၼႆႉ သိုၵ်းၵူဝ်းၵၢင်ႉဢၼ်ယူႇ မိူၼ်ၸိူင်ႉၼင်ႇ ၵူတ်ႉၶၢႆၼႆႉ သႅၼ်ဝီၼႆႉ ၸိူဝ်းၼႆႉၵေႃႈ မိူဝ်ႈလဵဝ်ၼႆႉ ပူတ်းၸွမ်ပိဝ်ၶဝ်လူင်းမႃးမူတ်းၶႃႈၼေႃႈ။ ပူတ်းၸွမ်ပိဝ်ၶဝ်လူင်းမႃး ႁႂ်ႈတွၼ်ႈတႃႇတေဢဝ်ၸႂ်သိုၵ်းမၢၼ်ႈ မၼ်းၵေႃႈၶႂ်ႈၵႂႃႇၼႅဝ်းတၢင်းလဵဝ်ၵၼ် တင်းပျီႇတူႉၸိတ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းပႆႇထိုင်ၶၵ်ႉတွၼ်ႈ ဢၼ်ဢုပ်ႇဢၼ်မိူင်းၵၼ် တွၼ်ႈတႃႇၵူဝ်းၵၢင်ႉၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈၵႂႃႇၵူဝ်းၵၢင်ႉၼႆႉ ပေႃးလုၵ်ႉတိုၵ်းၼႆတႄႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မိူင်းၶႄႇၼႆႉ တေဢမ်ႇပၼ်ႁႂ်ႈၵူဝ်းၵၢင်ႉလုၵ်ႉၶိုၼ်းတိုၵ်း။ ပေႃးဝႃႈၵူဝ်းၵၢင်ႉလုၵ်ႉၶိုၼ်းတိုၵ်းၼႆ TNLA တေၶိုၼ်းမီးႁႅင်းၶိုၼ်း မၢႆဝႃႈမီးႁႅင်းမႃးၸွႆႈ။ မိူဝ်ႈလဵဝ်ၼႆႉ ၶႄႇလႄႈသိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ်ၼႆႉ တွၼ်ႈတႃႇတေမိပ်ႇ TNLA ၼႆႉ ႁႂ်ႈၵိုတ်းပၢင်တိုၵ်းၵႂႃႇ ယဝ်ႉၵေႃႈ ယႃႇႁႂ်ႈယွမ်းႁဵတ်းပျီႇတူႉၸိတ်ႉၵႂႃႇ။ ဢၼ်ၼၼ်ႉတႄႉ ၶႄႇတေႁႂ်ႈမၼ်းပဵၼ်ၸိူင်ႉၼၼ်လႄႈ ၸင်ႇဝႃႈ ယႃႇပေႁႂ်ႈၵူဝ်းၵၢင်ႉၼႆႉ ၶိပ်ႇၶဝ်ႈမႃးယုင်ႈ။ ၵမ်းၼႆႉ တင်းၶၢင်လႄႈတင်း TNLA ၼႆႉ ၸွင်ႇတေၸၢင်ႈႁူမ်ႈမိုဝ်းၵၼ်ၼႆ။ ပေႃးဝႃႈသိုၵ်းၶၢင်လႄႈသိုၵ်း TNLA တေမႃးႁူမ်ႈမိုဝ်းၵၼ် ပေႃးၼႆၸိုင် ၶႄႇၼႆႉၵေႃႈ တေမႆႈၸႂ်မႃးထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈမၼ်းႁူမ်ႈၼႃႇ ဢမ်ႇၶႂ်ႈမၼ်းႁူမ်ႈမိုဝ်းၵၼ်။ တႄႇဝႃႈ ႁႃလွၵ်းလၢႆးတွၼ်ႈတႃႇတေၵိုတ်းတိုၵ်းတေႃႇ TNLA ၵူၺ်းၵႃႈ TNLA ၼၼ်ႉ တေလႆႈယွမ်းႁဵတ်းပျီႇတူႉၸိတ်ႉ ယွမ်းထွႆပၼ် ဢမ်ႇၼၼ်ၵေႃႈ ယူႇဝၢၼ်ႈၼွၵ်ႈ သိုၵ်းမၢၼ်ႈယူႇၼႂ်းဝဵင်း ယဝ်ႉၵေႃႈ ဢုပ်ႇၵၼ်ၵႂႃႇ။ ဢၼ်ၸိူဝ်းၼႆႉ မၼ်းတေၵိူတ်ႇၶိုၼ်ႈတၢင်းၼႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ မၼ်းတေဢၢၼ်းဢဝ်ၶိုၼ်းမိူင်းတႆးပွတ်းႁွင်ႇ ၵူႈၸႄႈဝဵင်း ၽၢႆႇၼႂ်းပီၼႆႉၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းထၢမ်ဝႃႈ ၸွင်ႇမၼ်းတေဢဝ်လႆႈႁႃႉ ဢၼ်တီႈသိုၵ်းမၢၼ်ႈဝႃႈၼၼ်ႉၼႆ လႆႈတႄႉ မၼ်းတိုၼ်းတေလႆႈယူႇၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ TNLA ၼၼ်ႉ မၼ်းၶၢတ်ႇႁႅင်းၸွႆႈထႅမ်မၼ်းမူတ်းယဝ်ႉၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၶၢင်လႄႈတင်း TNLA ၼၼ်ႉၵေႃႈ ၶႄႇၼႆႉ တိုၼ်းတေဢမ်ႇၶႂ်ႈပၼ်ႁႂ်ႈမၼ်းႁူမ်ႈၵၼ်။ ပေႃးႁူမ်ႈၵၼ်မႃးၼႆ သိုၵ်းၶၢင်ၼၼ်ႉ တေၶဝ်ႈမႃးၼႂ်းပိုၼ်ႉတီႈၼႂ်းမိူင်းတႆးထႅင်ႈတင်းၼမ် တွၼ်ႈတႃႇတေၸၼ်ႁႅင်းၾႆးမႃးၵိူတ်ႇပၢင်တိုၵ်းၼႂ်းမိူင်းတႆး ယဝ်ႉၵေႃႈ ႁႂ်ႈလူတ်းယွၼ်ႇပၢင်တိုၵ်းၼႂ်းမိူင်းၶၢင်။ သိုၵ်းၶၢင်ၼႆႉ တေၶဝ်ႈၼႂ်းမိူင်းတႆးထႅင်ႈတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ပေႃးဝႃႈ TNLA ၶဝ် သိုၵ်းၶၢင်ၶဝ်ႁူမ်ႈၵၼ်ၼႆ မၼ်းတေဢမ်ႇလႆႈၶႅၼ်ႇၼႃႈတီႈၵၼ်ၼႃႇ။ တႄႇဝႃႈ တေလႆႈပွႆႇသိုၵ်းၶၢင်ၵႂႃႇ။ ၵမ်းၼႆႉ သိုၵ်းၶၢင်ၼႆႉ ပေႃးမၼ်းမႃးၼႆ မၼ်းၵေႃႈတေဢဝ် PDF ၼႆႉမႃးၼေႃႈ၊ မၼ်းၵေႃႈတေဢဝ်သိုၵ်းယၶႅင်ႇၼႆႉမႃး။ သိုၵ်းယၶႅင်ႇၼႆႉ မၼ်းၵေႃႈယူႇဝႆႉယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းယၶႅင်ႇၼႆႉၵေႃႈ ၸၢင်ႈၸိမ်ၶဝ်ႈမႃးၼႂ်းမိူင်းတႆးထႅင်ႈၼေႃႈ။ ယွၼ်ႉပိူဝ်ႈ တႃႇတေလူတ်းယွၼ်ႇႁႅင်းပၢင် တႃႇတေလူတ်းယွၼ်ႇႁႅင်းသိုၵ်းတင်းမိူင်းယၶႅင်ႇၼႃႇ။ ယွၼ်ႉပိူဝ်ႈမိူင်းယၶႅင်ႇၼႆႉ မိူဝ်ႈလဵဝ်ၼႆႉ ယၶႅင်ႇၶဝ်ၼႆႉ ၶဝ်သိမ်းၵုမ်းၵမ်လႆႈၼႂ်းမိူင်းယၶႅင်ႇၼႆႉ 93 ပုၼ်ႈယဝ်ႉၶႃႈၼေႃႈ။ 93 94 ပုၼ်ႈယဝ်ႉ။ ပွင်ႇဝႃႈ ၵိုတ်းဢိတ်းဢွၼ်ႇယဝ်ႉ တီႈဢၼ်တီႈသိုၵ်းမၢၼ်ႈတိုၵ်ႉယူႇလႆႈၶႃႈၼေႃႈ။ သိုၵ်းမၢၼ်ႈၼႆႉ မၼ်းမႃးလႆႈတင်းၵၢင်ႁၢဝ်ယဝ်ႉၼႃႇ၊ မႃးလႆႈတင်းၵၢင်ႁၢဝ် မႃးလႆႈတင်းႁိူဝ်း။ မွၵ်ႈၵႃႈၼၼ်ႉၼႃႇ ဝႃႈသိုၵ်းၼိူဝ်လိၼ်ၼႆႉ သိုၵ်းမၢၼ်ႈၼႆႉ ဢမ်ႇၶႂ်ႈၸမ် ၵႃႈၸမ်တဵမ် ဢမ်ႇၶႂ်ႈၶဝ်ႈလႆႈၶႃႈၼေႃႈ တင်းယၶႅင်ႇၼႆႉ။ ဝႃႈႁႅင်းယၶႅင်ႇၼႆႉ ၵူၼ်းမိူင်းၶဝ်ၵေႃႈ မီးႁႅင်းၸႂ်ၼႃႇ၊ ၵူၼ်းသိုၵ်းၶဝ်ၵေႃႈ မီးႁႅင်းၸႂ်ၼႃႇ၊ ဢွၼ်ၵၼ်ပၼ်ႁႅင်းတဵမ်ထူၼ်ႈၶႃႈၼေႃႈ။ တႄႇဝႃႈ ႁႅင်းတၢင်းၸွႆႈထႅမ်ၶဝ်ၵေႃႈ ၼႆႉထႅမ် ၽၢႆႇပႃႇတီႇၵၢၼ်မိူင်းၶဝ်ၼႆႉၵေႃႈ ယူႇတၢင်ႇမိူင်းၼႆႉၵေႃႈ သူၼ်းတုမ်ႁႂ်ႈတၢင်ႇမိူင်းၼႆႉ ႁွင်းႁပ်ႉသိုၵ်းယၶႅင်ႇ ပဵၼ်လူင်ပွင်ၸိုင်ႈ တႃႇတေမႃးဢုပ်ႉပိူင်ႇ။ ၵမ်းၼႆႉ ၽၢႆႇၵၢၼ်မိူင်းၶွင်ယၶႅင်ႇၶဝ်ၼႆႉ ၶဝ်ဝႃႈႁိုဝ်လႃႇၼႆ ၶဝ်လၢတ်ႈဝႃႈ မိူင်းမၢၼ်ႈၼႆႉ ၼႂ်းမိူင်းယၶႅင်ႇၼႆႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈၼႃႇ ဢမ်ႇမီးဢႃႇၼႃႇႁူမ်ႇငမ်း ဢမ်ႇမီးဢႃႇၼႃႇပူၵ်းပွင်ယဝ်ႉ။ ၵမ်းၼႆႉ တႃႇတေယွၼ်းတၢင်းၸွႆႈထႅမ်တၢင်ႇမိူင်းၵေႃႈ ဢမ်ႇမီးလူင်ပွင်ၸိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈႁပ်ႉသိုၵ်းယၶႅင်ႇၼႆႉ ပဵၼ်သိုၵ်းလူင်ပွင်ၸိုင်ႈ ၼႂ်းမိူင်းယၶႅင်ႇ။ ဢၼ်ၼႆႉ ၽၢႆႇပႃႇတီႇၵၢၼ်မိူင်းၶဝ် ဢွၵ်ႇမႃးတုၵ်းယွၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈၸိူင်ႉၼၼ်ၼႆႉ ယၶႅင်ႇၼႆႉ ႁဵတ်းႁိုဝ်ၵေႃႈယဝ်ႉ မၼ်းတိုၼ်းတေဢမ်ႇၸၢင်ႈၽႃႈမိုဝ်းၶၢင် ယဝ်ႉၵေႃႈ တေဢမ်ႇၸၢင်ႈၽႃႈမိုဝ်းၶျၢင်းၶႃႈၼေႃႈ။ တေၸၢင်ႈႁူမ်ႈမိူၼ်တင်းၶျၢင်း ယွၼ်ႉပိူဝ်ႈၶျၢင်းၵေႃႈ ပိုတ်ႇပၢင်တိုၵ်းတေႃႇသိုၵ်းမၢၼ်ႈႁၢဝ်ႈႁႅင်းဝႆႉလႄႈ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈၵိုတ်းၵႂႃႇ မိူၼ်ၸိူင်ႉၼင်ႇ ၶျၢင်းၶဝ်ၵိုတ်းၵႂႃႇ သိုၵ်းမၢၼ်ႈၵေႃႈ တေဢဝ်ႁႅင်းတင်းမိူင်းၶျၢင်းၼၼ်ႉ မႃးမၢင်ႇတင်းသိုၵ်းယၶႅင်ႇ။ ၵေႃႈၼႆ ပေႃးၼႂ်းမိူင်းတႆးၼႆႉၵိုတ်းၵႂႃႇ တေဢဝ်ႁႅင်းသိုၵ်းၼႂ်းမိူင်းတႆးၼႆႉ ၵႂႃႇတိုၵ်းသိုၵ်းယၶႅင်ႇ။ သိုၵ်းယၶႅင်ႇ တေလႆႈႁပ်ႉပၢင်တိုၵ်းလၢႆၽၢႆႇ တေလႆႈႁပ်ႉႁႅင်းသိုၵ်းမၢၼ်ႈထႅင်ႈလၢႆၽၢႆႇ။ တႄႇဝႃႈ သိုၵ်းယၶႅင်ႇၼၼ်ႉ တင်းသိုၵ်းၶၢင်ၼႆႉ ပေႃးၶဝ်ႁူမ်ႈၵၼ်တင်း TNLA လႆႈၼႆ ၶဝ်သၢမ်ၸုမ်းၼႆႉ တေၶိုၼ်းႁူမ်ႈၵၼ်ၶိုၼ်း တင်းမိူင်းတႆးပွတ်းႁွင်ႇ ယဝ်ႉၵေႃႈ ၶိုၼ်းၶႂၢၵ်ႈၼႃႈလိၼ်ၶိုၼ်း။ ဢၼ်ၼႆႉ တေၸၢင်ႈပဵၼ်ၵႂႃႇလႆႈၶႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ၼႂ်းဝူင်ႈၵၢင်သိုၵ်းၸၢဝ်းၶိူဝ်းၼၼ်ႉၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ ဝႃႉၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ တေၵႂႃႇၵူၺ်းၶဝ်ထႅင်ႈၵိူင်းၼိုင်ႈ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ပဵၼ်တိၼ်ပဵၼ်မိုဝ်းမိူင်းၶႄႇ ၶဝ်ၸိူဝ်းၼႆႉၵေႃႈ တေၵႂႃႇထႅင်ႈၵိူင်းၼိုင်ႈ။ ပေႃးမႃးတူၺ်းၼႆ မိူၼ်ၸိူင်ႉၼင်ႇ သိုၵ်းဝႃႉ သိုၵ်းယၶႅင်ႇၼႆႉ တွင်းဝႃႈ ၶဝ်ၸမ်ၸႂ်ၵၼ်ႁႃႉၼႆ ၶဝ်ၸမ်ၸႂ်ၼႃႇ တႄႉတႄႉၼႆႉ ၶဝ်ပဵၼ်ၼႂ်းလုၵ်ႈၸုမ်း FPNCC မိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ သိုၵ်းၶၢင်ၵေႃႈ ၶဝ်ႈပႃးၼႂ်းၼၼ်ႉယူႇ။ ၵူၺ်းၵႃႈ ဢၼ်တီႈသိုၵ်းဝႃႉၼႆႉ မၼ်းဢမ်ႇၶႂ်ႈၵျိူၵ်ႈသိုၵ်းၶၢင်ၼႆ ယွၼ်ႉပိူဝ်ႈသင်လႃႇၼႆ သိုၵ်းၶၢင်ၼႆႉ မၼ်းတေထူဝ်းႁႅင်းသိုၵ်းမႃး တၢင်းမိူင်းတႆးပွတ်းႁွင်ႇၼႆႉ မႃးၼမ်။ ၵမ်းၼႆႉ မၼ်းတေမႃးၼႂ်းၼႃႈတီႈသိုၵ်းဝႃႉၼႃႇ တေမႃးၼႂ်းၼႃႈတီႈသိုၵ်းဝႃႉ တေမႃးၼႂ်းၼႃႈတီႈသိုၵ်းတႆး။ ၵမ်းၼႆႉ ပေႃးဝႃႈႁဵတ်းၼၼ်မႃးၼႆ သိုၵ်း PDF လႄႈ သိုၵ်းၶၢင် လႄႈ သိုၵ်းယၶႅင်ႇၼႆႉ တေထူဝ်းႁႅင်းသိုၵ်းၶဝ် တၢင်းမိူင်းတႆးပွတ်းႁွင်ႇထႅင်ႈၼႆ။ ပေႃးဝႃႈၶဝ်ႁူမ်ႈလႆႈတင်းသိုၵ်း TNLA ၶဝ်ၼႃႇ ပေႃးဝႃႈၶဝ်ႁူမ်ႈမၼ်းလႆႈတင်းသိုၵ်း TNLA လႆႈၵေႃႈ မၼ်းၵေႃႈဢမ်ႇၸၢင်ႈၶဝ်ႈမႃး ယွၼ်ႉဝႃႈ မၼ်းပဵၼ်ၼႂ်းၼႃႈတီႈ TNLA ၵုမ်းၵမ်ဝႆႉ။ ပေႃးၶဝ်ႁူမ်ႈမႃးၼႆ မၼ်းတေဢမ်ႇမီးလွင်ႈဝႃႈ ၶႅၼ်ႇၼႃႇလီၼႃႇတီႈၼႆ။ ၵမ်ႈပူၼ်ႉၼႆႉ TNLA ၶဝ်ၼႆႉ ပဵၼ်တွၼ်ႈသွၼ်ၶဝ်တႄႉတႄႉၶႃႈၼေႃႈ။ ၶဝ်မီးဢူၺ်းလီ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ၶဝ်ၵေႃႈဢမ်ႇၶႂ်ႈပၼ်ၶဝ်ၵၢင်ႉတူင်ႉၼိုင်ၼႂ်းၼႃႈတီႈၶဝ်။ ၶဝ်မီးဢူၺ်းလီ မိူၼ်ၸိူင်ႉၼင်ႇ SSPP ၶဝ်ၵေႃႈဢမ်ႇၶႂ်ႈပၼ် SSPP တူင်ႉၼိုင်ၼႂ်းၼႃႈတီႈၶဝ်။ ၵမ်းၼႆႉ ၶဝ်မီးဢူၺ်းလီ မိူၼ်ၸိူင်ႉၼင်ႇ သိုၵ်းၶၢင် ၶဝ်ၵေႃႈဢမ်ႇၶႂ်ႈပၼ်သိုၵ်းၶၢင်မႃးတူင်ႉၼိုင်ၼႂ်းၼႃႈတီႈၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၵေႃႈပဵၼ်ဢူၺ်းလီၶွင်ၶဝ်ၼေႃႈ။ ယဝ်ႉၵေႃႈ ၶဝ်ၵေႃႈဢမ်ႇၶႂ်ႈပၼ် ၽိူဝ်ႇၶဝ်သိမ်းလႆႈၼႆ ၶဝ်လၢတ်ႈဝႃႈ တေဢမ်ႇမီးသိုၵ်းၸုမ်းလႂ်လိူဝ်သေသိုၵ်း TNLA ၸုမ်းလဵဝ်။ တၢင်ႇၸုမ်းၸိူဝ်းၼၼ်ႉ ႁႂ်ႈယူႇဝႆႉၼႂ်းၼႃႈတီႈၽႂ်ၼႃႈတီႈမၼ်းလႄႈ တေဢမ်ႇလႆႈၶဝ်ႈမႃးၼႂ်းၼႃႈတီႈ TNLA။ TNLA ၶဝ်ယိုတ်းဢဝ်မႃးလႆႈတီႈသိုၵ်းမၢၼ်ႈၼႆႉ။ တႄႉတႄႉမၼ်းၼႃႇ TNLA ယိုတ်းဢဝ်မႃးလႆႈတီႈသိုၵ်းမၢၼ်ႈၼႆႉ မၼ်းဢမ်ႇၸႂ်ႈၵွင်ႈၵႃႈႁႅင်း TNLA ၵူၺ်း။ မၼ်းပႃးဝႆႉႁႅင်းသိုၵ်း PDF ၶဝ်၊ ပႃးဝႆႉႁႅင်းသိုၵ်းၵူဝ်းၵၢင်ႉၶဝ်၊ ပႃးဝႆႉႁႅင်းသိုၵ်းရၶႅင်ႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႉဝႃႈၸိူင်ႉၼၼ်ၼႆ ႁဵတ်းႁႂ်ႈ TNLA ၶဝ်ပေႉၵႂႃႇလႆႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ TNLA ၶဝ်ၼႆႉ ဢဝ်တၢင်းၶႂ်ႈလႆႈၸဝ်ႈၵဝ်ႇပဵၼ်ယႂ်ႇ ယဝ်ႉၵေႃႈ လိုမ်းဝူၼ်ႉသွၼ်ႇလွင်ႈပဵၼ်တႄႉ ဢၼ်တေၵိူတ်ႇတၢင်းၼႃႈ ၵေႃႈလႆႈႁႃတၢင်းၽိတ်းသႂ်ႇၸုမ်းၼိုင်ႈယဝ်ႉၸုမ်းၼိုင်ႈ ဢဝ်လွင်ႈတၢင်းသေၵေႃႈ ယႃႇႁႂ်ႈတၢင်ႇမူႇတၢင်ႇၸုမ်းၶဝ်ႈမႃးၼႆ။ ပေႃးႁဵတ်းၸိူင်ႉၼၼ်ၼႆ လွင်ႈတူင်ႉၼိုင်ၵၢၼ်သိုၵ်းၶဝ်ၼၼ်ႉ ႁဵတ်းႁႂ်ႈမၼ်းယၢပ်ႇၵႂႃႇ။ ပေႃးတေၵႂႃႇဝႅတ်ႉမၢၼ်ႈတၢင်းတၢင်း သမ်ႉမႃးၺႃးသိုၵ်း TNLA ႁႄႉႁၢမ်ႈ ဢမ်ႇၸၢင်ႈမၢင်ႇသိုၵ်းမၢၼ်ႈတႄႉတႄႉၼၼ်ႉၶႃႈၼေႃႈ၊ ဢမ်ႇၸၢင်ႈဢဝ်ၼႃႈတီႈလႆႈ ဢမ်ႇၸၢင်ႈဢဝ်တီႈယူႇလႆႈ တႃႇတေဝႅတ်ႉလွမ်ႉသေလႄႈ တိုၵ်းသိုၵ်းမၢၼ်ႈၼၼ်ႉၼႆ မၼ်းမႃးၶမ်သႂ်ႇတီႈ TNLA ၶဝ်ပႅတ်ႈတႄႉၼႆ။ ၵမ်းလိုၼ်းသုတ်းမႃးၼႆ မၢၼ်ႈၵေႃႈပွႆႇႁႂ်ႈၸၢဝ်းၶိူဝ်းၸိူဝ်းၼႆႉတႅၵ်ႇၵၼ်၊ ပေႃးၸၢဝ်းၶိူဝ်းၸိူဝ်းၼႆႉတႅၵ်ႇၵၼ်ၼႆ မၢၼ်ႈၼႆႉၸႅၵ်ႇၸုမ်းၼိုင်ႈယဝ်ႉၸုမ်းၼိုင်ႈ ႁႂ်ႈႁၢင်ႇၵၼ်။ ယဝ်ႉၵေႃႈ ၵမ်းလိုၼ်းမႃးၼႆ သိုၵ်းမၢၼ်ႈၵေႃႈမၢင်ႇသႂ်ႇ TNLA ၸုမ်းလဵဝ် ယဝ်ႉၵေႃႈ ယွမ်းၵိုတ်းတေႃႇၵူဝ်းၵၢင်ႉ ယွမ်းၵိုတ်းတေႃႇရၶႅင်ႇ ရၶႅင်ႇၼႂ်းမိူင်းတႆးၶႃႈၼႃႇ။ ၵမ်းၼႆႉ တိုၵ်းတေႃႇသိုၵ်း TNLA ၸုမ်းလဵဝ်ၼႆ ႁဵတ်းႁႂ်ႈ TNLA ၶဝ်ၼႆႉ သုမ်းဝဵင်းၼိုင်ႈယဝ်ႉဝဵင်းသွင် ဝဵင်းသွင် ဝဵင်းသၢမ် ၼႆၵႂႃႇလႆႈလႄႈ ၵမ်းၼႆႉဝႃႈ ပေႃးဝႃႈ TNLA ၼႆႉ မၼ်းၶႂ်ႈယွမ်းႁဵတ်းပျီႇတူႉၸိတ်ႉ တိုၵ်ႉၶႂ်ႈတေႃႇသူႈယူႇၼႆ မၼ်းၵႃႈလႆႈပိုတ်ႇၾႆးၶဵဝ် ႁူမ်ႈမိုဝ်းၵၼ်တင်းသိုၵ်းၶၢင် ၶႂၢႆႉၶိုၼ်ႈမႃး ၽၼ်းထမိတ်ႉထႅင်ႈ ဢူၺ်းလီထႅင်ႈ ၼႂ်းၵၢၼ်သိုၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင်ၵေႃႈ တေၸၢင်ႈၸႂ်ယႂ်ႇ TNLA၊ သိုၵ်း TNLA ၵေႃႈ ၸၢင်ႈၸႂ်ယႂ်ႇသိုၵ်းၶၢင်၊ ယဝ်ႉၵေႃႈ သိုၵ်းရၶႅင်ႇၵေႃႈ တေၸၢင်ႈၸႂ်ယႂ်ႇသိုၵ်း TNLA တွၼ်ႈတႃႇတေတူင်ႉၼိုင်ၼႂ်းၼႃႈတီႈၸိူဝ်းၼၼ်ႉ။ တႄႇဝႃႈ ၸိူဝ်းၼၼ်ႉလႄႈ တေၸၢင်ႈၶိုၼ်းပဵၼ်ပၢင်တိုၵ်းမႃးထႅင်ႈၵမ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ TNLA ၶဝ်ၼႆႉ ဢမ်ႇယွမ်းတေႃႇသိုၵ်းမၢၼ်ႈ၊ သင်ဝႃႈ TNLA ၶဝ်ၼႆႉ ယွမ်းတေႃႇသိုၵ်းမၢၼ်ႈၵေႃႈ ပွင်ႇဝႃႈ ပၢင်တိုၵ်းၼႂ်းမိူင်းတႆးၼၼ်ႉ မၼ်းၵေႃႈတေယဵၼ်ၵႂႃႇၼေႃႈ၊ မၼ်းတေၵိုတ်းသိုၵ်းၶၢင်ၼႆႉ ပေႃးဝႃႈ TNLA လႄႈ ၶၢင်ႇမႅၼ်ႈၵၼ်ၼႆ ၼႂ်းပိုၼ်ႉတီႈၸိူဝ်းၼၼ်ႉ TNLA ၵေႃႈၵုမ်းၵမ်ၼႆ မၢင်ပိုၼ်ႉတီႈၵေႃႈ သိုၵ်းမၢၼ်ႈၵုမ်းၵမ်ၼႆ ၶၢင်ၵေႃႈတေဢမ်ႇၸၢင်ႈၶႂၢၵ်ႈၼႃႈတီႈၼႂ်းမိူင်းတႆး။ ယဝ်ႉၵေႃႈ သိုၵ်းဝႃႉၵေႃႈ တေယူႇဝႆႉမၢင်သုၼ်ႇၶႃႈၼေႃႈ။ SSPP ၵေႃႈ ယူႇဝႆႉမၢင်သုၼ်ႇၼႆ တေဢမ်ႇၸၢင်ႈႁႂ်ႈႁဵတ်းႁႂ်ႈသိုၵ်းၶၢင်ၶဝ် သိုၵ်းရၶႅင်ႇၶဝ်ၼႆႉ ၶႂၢၵ်ႈၼႃႈတီႈၼႂ်းမိူင်းတႆးပွတ်းႁွင်ႇလႆႈ။ ပေႃးဝႃႈၶဝ်ႁူမ်ႈၵၼ်တင်း TNLA ၶႃႈၼႃႇ၊ ပေႃးၶဝ်ႁူမ်ႈၵၼ်တင်း TNLA ၶဝ်လႆႈတင်းသိုၵ်းၶၢင် သိုၵ်းရၶႅင်ႇ TNLA ပေႃးဝႃႈသိုၵ်းၶၢင်မႃးၼႆ ၵေႃႈတိုၼ်းမႃးပႃး PDF ဢႃႉၼေႃႈ၊ PDF ၼႆႉၵေႃႈတေမႃးပႃး တႄႇဝႃႈတေပဵၼ်ဝႃႈ သီႇၸုမ်းၶိုၼ်းမိူၼ်ၵဝ်ႇၼေႃႈ၊ ၶိုၼ်းမိူၼ်တၢင်းၵေႃႈ ပဵၼ်သီႇၸုမ်းၼင်ႇၵဝ်ႇ။ မိူၼ်တၢင်းၼႆႉ တေမီး TNLA ယဝ်ႉၵေႃႈတေမီး AA ယဝ်ႉၵေႃႈမီးၵူဝ်းၵၢင်ႉ MNDAA ယဝ်ႉၵေႃႈမီး PDF မိူၼ်တၢင်းမီးသီႇၸုမ်းတိုၵ်းသိုၵ်းမၢၼ်ႈ။ ၵမ်းၼႆႉ ပေႃးဝႃႈ မိူဝ်ႈလဵဝ်ၼႆႉ PDF ၼႆႉ မၼ်းမီးႁႅင်းဢႃႉ၊ ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းမီးႁႅင်း၊ မၼ်းၵေႃႈပွမ်ပိူၼ်ႈၵႂႃႇ ယူႇၸွမ်းပိူၼ်ႈၵႂႃႇ။ ၵမ်းၼႆႉ သင်ၸိူဝ်ႉဝႃႈ သိုၵ်းၶၢင်လႄႈ သိုၵ်း TNLA ၶဝ် သိုၵ်းရၶႅင်ႇၶဝ် မိူၼ်ၸိူင်ႉၼင်ႇ ၶၢင်ၵေႃႈ ဢမ်ႇၶႂ်ႈပွႆႇမိူင်းၶၢင် တူၵ်းၵႂႃႇၼႂ်းၵမ်မိုဝ်းသိုၵ်းမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA တီႈမၼ်းယိုတ်းသိမ်းလႆႈမႃးၼၼ်ႉ ဢမ်ႇၶႂ်ႈမၼ်းတူၵ်းၵႂႃႇၼႂ်းၵမ်မိုဝ်းသိုၵ်းမၢၼ်ႈၶိုၼ်းၼႆ TNLA ၵေႃႈမီးတၢင်းလိူၵ်ႈ ၵႃႈတေလႆႈႁူမ်ႈမိုဝ်းတင်းသိုၵ်းၶၢင်။ ၵမ်းၼႆႉ ရၶႅင်ႇၵေႃႈ တႃႇတေၸၢင်ႈၸၼ်ႁႅင်းၾႆးပၼ် ႁႂ်ႈပၢင်တိုၵ်းၼႆႉ မႃးၵိူတ်ႇၼႂ်းမိူင်းတႆး၊ ႁႂ်ႈႁႅင်းသိုၵ်းမၢၼ်ႈၼၼ်ႉ လူတ်းလူင်းတင်းမိူင်းရၶႅင်ႇ။ ယွၼ်ႉပိူဝ်ႈ ပေႃးယိုတ်းသိုၵ်းရၶႅင်ႇၼႆႉ ပေႃးမၼ်းၵုမ်းၵမ်လႆႈမိူင်းရၶႅင်ႇတင်းသဵင်ႈယဝ်ႉၼႆ မၼ်းလူဝ်ႇၸၼ်ပၢင်တိုၵ်း ႁႂ်ႈမႃးၵိူတ်ႇၶိုၼ်ႈၼႂ်းမိူင်းတႆးၼႃႇ။ ပေႃးမၼ်းႁဵတ်းၸိူင်ႉၼၼ်ၼႆ မၼ်းတေၸၼ်ႁႅင်းသိုၵ်းမၢၼ်ႈၼႆႉ ၼင်ႇသိုၵ်းမၢၼ်ႈၼႆႉ တေဢမ်ႇၸၢင်ႈဢဝ်ႁႅင်းသိုၵ်းတင်းမိူင်းတႆးၼႆႉ ၵႂႃႇထႅမ်သႂ်ႇတၢင်းပုၼ်ႉၼႆ မၼ်းၵေႃႈတေၸႂ်ႉလွၵ်းလၢႆးၼၼ်ႉသေၵေႃႈ ၸၼ်ၶၢဝ်းယၢမ်းၵႂႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ပၢင်တိုၵ်းမိူင်းတႆးပွတ်းႁွင်ႇၼႆႉ ၸိုင်ၵေႃႈ ပႆႇယဝ်ႉလႆႈၶႃႈၼေႃႈ။ ၵူၺ်းၵႃႈ ယူႇတီႈဝႃႈ TNLA လႄႈတင်းၵူဝ်းၵၢင်ႉၶဝ် ဢေႃႈ ၵူဝ်းၵၢင်ႉ TNLA လႄႈတင်း TNLA လႄႈတင်း KIA ၶႃႈၼေႃႈ။ ဢၼ်လွင်ႈယႂ်ႇလႆႈပဵၼ်ၶႃသွင်ၸုမ်းၼႆႉၼႃႇ။ ပေႃးၶႃသွင်ၸုမ်းၼႆႉ ႁူမ်ႈမိုဝ်းၵၼ်လႆႈၼႆ မိူၼ်ၸိူင်ႉၼင်ႇ သိုၵ်းရၶႅင်ႇလႄႈ သိုၵ်း TNLA ၵေႃႈ ပဵၼ်ဢူၺ်းလီၵၼ်ဝႆႉယူႇယဝ်ႉ။ သိုၵ်းရၶႅင်ႇလႄႈ သိုၵ်းၶၢင် KIA ၵေႃႈ ပဵၼ်ဢူၺ်းလီၵၼ်ဝႆႉယူႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းဝႃႉ လႄႈတင်းသိုၵ်းရၶႅင်ႇ ၶဝ်ၵေႃႈ ၸမ်ၸႂ်ၵၼ်ဝႆႉၶႃႈၼေႃႈ။ လွင်ႈၶဝ်ၸိူဝ်းၼႆႉ ၶဝ်ၵေႃႈ ၸမ်ၸႂ်ၵၼ်ဝႆႉယူႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပေႃးဝႃႈ ႁူမ်ႈၵၼ်လႆႈတင်း TNLA လႄႈ ပေႃးဝႃႈ ၶၢင်လႄႈ TNLA ႁူမ်ႈၵၼ်လႆႈမိူဝ်ႈလႂ် မိူင်းတႆးပွတ်းႁွင်ႇၼၼ်ႉ တေပဵၼ်ပၢင်တိုၵ်းသိုၵ်းၸၢဝ်းၶိူဝ်း ၶိုၼ်းမီးႁႅင်းမႃးၶိုၼ်း ယဝ်ႉၵေႃႈ တေၶိုၼ်းတိုၵ်းသိုၵ်းမၢၼ်ႈထႅင်ႈၵမ်းၼိုင်ႈ။ ပေႃးဝႃႈမၼ်း မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ တၢင်ႇၸုမ်းၼႆႉ မၼ်းလိူဝ်လႆႈ ဢႃႇၼႃႇပႃႇဝႃႇမိူင်းၶႄႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၶၢင် KIA ၼႆႉ မၼ်းတိုၵ်းသိမ်းလႆႈၼႆႉ မၼ်းၵေႃႈလႆႈမႃးၼမ်ဢဝ် ၼႂ်းမိူင်းၶၢင်ၼႆႉၵေႃႈ မၼ်းလႆႈမႃးၼမ်ယဝ်ႉလႄႈ မၼ်းၵေႃႈဢမ်ႇၶႂ်ႈပွႆႇ။ ပေႃးဢမ်ႇၶႂ်ႈပွႆႇၵေႃႈ ၵႃႈတေလႆႈၸၼ်ႁႅင်းသိုၵ်းမၢၼ်ႈ ပိုတ်ႇပၢင်တိုၵ်းႁႂ်ႈမၼ်း မိူၼ်ၸိူင်ႉၼင်ႇ တၢင်းၶျၢင်းၵေႃႈ လူဝ်ႇလႆႈတိုၵ်း တၢင်း ၶၢင် ဢၼ်ယူႇၼႂ်းမိူင်းတႆးၵေႃႈ တေလႆႈတိုၵ်း၊ ၶၢင်ဢၼ်ယူႇၼႂ်းမိူင်းၶၢင်ၵေႃႈ တေၶဝ်ႈပၢင်တိုၵ်းၼႆႉ တေႁဵတ်းၼႆသေလႄႈ တေႃႇသူႈသိုၵ်းမၢၼ်ႈၵႂႃႇတူၺ်းထႅင်ႈ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈဝႃႈ သိုၵ်းၶၢင်လႄႈ သိုၵ်း TNLA ၼၼ်ႉ ၸွင်ႇတေမႃးႁူမ်ႈမိုဝ်းၵၼ်လႆႈၶိုၼ်း။ ပေႃးၶႃႈဢမ်ႇႁူမ်ႈမိုဝ်းၵၼ်လႆႈတႄႉ ပွင်ႇဝႃႈ TNLA ၼၼ်ႉ တေယွမ်းပဵၼ်ပျီႇတူႉၸိတ်ႉ မၼ်းဢမ်ႇမီးတၢင်းလိူၵ်ႈဢဝ်ၶႃႈၼေႃႈ။ TNLA မၼ်းဢမ်ႇမီးတၢင်းလိူၵ်ႈဢဝ် ပေႃးမၼ်းႁူမ်ႈလႆႈမိုဝ်းသိုၵ်းၶၢင် ပေႃးႁူမ်ႈလႆႈမိုဝ်းသိုၵ်းၶၢင်ၼႆ မၼ်းတေမီးထႅင်ႈလၢႆၸုမ်း တီႈတေၶဝ်ႈမႃး။ ၵူၺ်းၵႃႈ TNLA ၼႆႉ တေလႆႈယွမ်း TNLA ၼႆႉ တေလႆႈယွမ်းၸိူင်ႉႁိုဝ်ၼႆ TNLA တေလႆႈယွမ်းလွင်ႈၶႅၼ်ၼႃႈတီႈ။ ပေႃး TNLA ၼႆႉ ယွမ်းလွင်ႈၶႅၼ်ၼႃႈတီႈယဝ်ႉၼႆ တေလႆႈတူၵ်းလူင်းၵၼ်တင်းသိုၵ်းၶၢင်ၶဝ် ဝႃႈ ဢၼ်ပိုၼ်ႉတီႈၸၢဝ်းလွႆတဢၢင်းၶဝ်ယူႇၸိူဝ်းၼၼ်ႉ ယႃႇပေႁႂ်ႈသိုၵ်းၶၢင်ၼႆႉၵဵပ်းသိုၵ်း၊ ယႃႇပေႁႂ်ႈသိုၵ်းၶၢင်ၼႆႉၵဵပ်းၶွၼ်ႇ။ TNLA ၶဝ်ၵေႃႈ တေလွၵ်းလၢႆးၼႆႉသေ တေႃႇလွင်းတေႃႇသိုၵ်းၶၢင်။ ၵမ်းၼႆႉ ၼႄႈၼွၼ်းၼေႃႈ သိုၵ်းၶၢင်ၼႆႉ မၼ်းၵေႃႈတေလၢမ်းၼႂ်းမိူင်းတႆးၼေႃႈ၊ မၼ်းတေလၢမ်းၼႂ်းမိူင်းတႆး လၢႆလၢႆၸႄႈဝဵင်းၶႃႈၼေႃႈ။ သင်ၸိူဝ်ႉဝႃႈ မၼ်းႁူမ်ႈၵၼ်လႆႈ ယွၼ်ႉပိူဝ်ႈသိုၵ်းၶၢင်ၼၼ်ႉ မၼ်းၵေႃႈ ၸၢဝ်းၶိူဝ်းၶၢင်ယူႇၼႂ်းမိူင်းတႆးၵေႃႈၼမ်ၶႃႈၼေႃႈ၊ ၸၢဝ်းၶိူဝ်းၶၢင်ယူႇၼႂ်းမိူင်းတႆးၵေႃႈၼမ်။ ၼၼ်ႉမၼ်းၵေႃႈ မၼ်း ပေႃးမၼ်းမႃးႁူမ်ႈမိုဝ်းတင်းသိုၵ်း TNLA AA KIA ၼႆႉ တေမီးၶဝ်သၢမ်ၸုမ်း ယဝ်ႉၵေႃႈ PDF ၼႆႉ တေမီးသီႇၸုမ်းၼႃႇ၊ ၶဝ်တိုၼ်းမီးႁႅင်းမႃးၶိုၼ်းၵမ်းလဵဝ်ၶႃႈ။ မိူၼ်ၸိူင်ႉၼင်ႇ သိုၵ်း TNLA ၵေႃႈ တေလႆႈလႅၵ်ႈလွင်ႈဢၼ်ဝႃႈ မိူင်းပလွင် ၶႅၼ်ၼႃႈတီႈ မၼ်းတေလႆႈလူတ်းယွၼ်ႇလွင်ႈၸိူဝ်းဢၼ်ၶႅၼ်ၼႃႈတီႈၶႃႈၼေႃႈ။ ပေႃးမၼ်းလူတ်းယွမ်းလွင်ႈၶႅၼ်ၼႃႈတီႈတႄႉ ဢမ်ႇမီးၽႂ်ႁူမ်ႈမၼ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၵၢၼ်သိုၵ်းၼႆႉ ပေႃးဝႃႈၵၢၼ်ဝႃႈပဵၼ်ဢူၺ်းလီၵၼ်ၼႆ မၼ်းတေၶဝ်ႈၼႃႈတီႈၵၼ်လႆႈလူၺ်ႈပွင်ႇလႅင်းမိူၼ်ၵၼ်ၼႃႇ။ မိူၼ်ၸိူင်ႉၼင်ႇ TNLA ႁဵတ်းၵမ်ႈပူၼ်ႉၼႆႉ ဢူၺ်းလီၵၼ် ဢမ်ႇၶႂ်ႈပၼ်ၶဝ်ႈ။ မိူၼ်ၸိူင်ႉၼင်ႇၶၢင်ၵေႃႈမိူၼ်ၵၼ်ၶႃႈ၊ ၶၢင်ၵေႃႈ မၢင်တီႈၵေႃႈ ဢမ်ႇၶႂ်ႈပၼ် TNLA ၶဝ်ၶဝ်ႈၼႆ ၶဝ်ၵေႃႈလႆႈၽိတ်းၵၼ်မႃးလၢႆတီႈၶႃႈၼေႃႈ။ ၶဝ်ၽိတ်းၵၼ်မႃးလၢႆပွၵ်ႈ။ ယဝ်ႉၵမ်းလိုၼ်းသုတ်းမႃး ႁဵတ်းႁႂ်ႈၶဝ်ဢူၼ်ႈဢွၼ်ႇၵႂႃႇၼေႃႈ။ ပေႃးႁဵတ်းႁႂ်ႈၶဝ်ဢူၼ်ႈဢွၼ်ႇၵေႃႈ ႁၼ်ဝႃႈသိုၵ်းမၢၼ်ႈၼႆႉ ၶိုၼ်းမီးႁႅင်းမႃးလႆႈဝႆးၵမ်းလဵဝ် ၶိုၼ်းသိမ်းလႆႈဝဵင်းၵႂႃႇ လၢႆလၢႆၸႄႈဝဵင်းၶႃႈၼေႃႈ။ ဢၼ်ၼၼ်ႉၵေႃႈ ၵိူတ်ႇၶိုၼ်ႈၼႂ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ တၢင်းၼႃႈၼႆႉတႄႉ သိုၵ်းၸုမ်းလႂ်သေဢမ်ႇဝႃႈၶႃႈၼေႃႈ၊ မိူၼ်ၸိူင်ႉၼင်ႇ သိုၵ်းယၢင်းလႅင်ၶဝ်ၼႆႉ သိုၵ်းယၢင်းၽိူၵ်ႇၶဝ်ၼႆႉ ယၢင်းၽိူၵ်ႇၼႆႉၼေႃႈ မၼ်းတေသုၵ်ႉသၵ်ႉယုင်ႈယၢင်ႈလိူဝ်ပိူၼ်ႈၼေႃႈ။ ယၢင်းၽိူၵ်ႇၼႆႉ တေဢမ်ႇပေႃးၶႂ်ႈပိူၼ်ႈတၢင်းတႆးႁဝ်း။ ယၢင်းၽိူၵ်ႇၼႆႉ ယွၼ်ႉပိူဝ်ႈသင်လႃႇၼႆ ယၢင်းၽိူၵ်ႇၼႆႉ မၼ်းပဵၼ်ၸုမ်းႁဵတ်းၵိၼ်ၵၢၼ်မိူင်းမၼ်းၼမ်၊ ၸုမ်းႁဵတ်းၵၢၼ်မိူင်းမၼ်းဢေႇ။ မိူၼ်ၸိူင်ႉၼင်ႇ ၵူၼ်းဢၼ် မိူၼ်ၸိူင်ႉၼင်ႇ လႆႈၵိၼ်ၸွမ်းသိုၵ်းမၢၼ်ႈ မိူၼ်ၸိူင်ႉၼင်ႇ DKBA ၶဝ်ၼႆႉ မိူဝ်ႈတၢင်းၶဝ်ၵေႃႈ တေႃႇသူႈၼႃႇ မိူဝ်ႈပၢၼ်ၼၵ်ႉၶမူၺ်းၶဝ်ၼေႃႈ၊ မိူဝ်ႈပၢၼ်လုင်းၼူတ်ႇၼၼ်ႉ။ ဝၢႆးသေ ၼၵ်ႉၶမူၺ်းၼႆႉ ပဵၼ်ၵႅၼ်ႇသႃႇယေႃးၵႃႇ တၢႆၵႂႃႇယဝ်ႉၼၼ်ႉၼႆႉ ၶိုၼ်းမႃးထႅင်ႈၵေႃႉ ဢၼ်ၼႆႉၼႆႉ မၼ်းၶႂ်ႈၵူမ်ႈႁူဝ်သိုၵ်း ၶႂ်ႈၵူမ်ႈႁႃသိုၵ်းမၢၼ်ႈၼမ်ဝႆႉ ဢၢႆႈၸေႃးသၢၼ်းဢွင်ႇၼႆႉၶႃႈၼႃႇ။ ဢၼ်ၼၼ်ႉမၼ်း ဢၢႆႈတူဝ်ၼႆႉၼႆႉ မၼ်းတေလႅတ်ႈႁႃသိုၵ်းမၢၼ်ႈၼမ်ဝႆႉ ယွၼ်ႉပိူဝ်ႈသင် မၼ်းယၢမ်ႈၵိၼ်ၸွမ်းမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၢႆႈၸေႃးၶီႇတူႇၶဝ်ၸိူဝ်းၼႆႉၵေႃႈ ယွၼ်ႉပိူဝ်ႈလႆႈၵိၼ်ၸွမ်းသိုၵ်းမၢၼ်ႈၼႆႉ ၵမ်းၼႆႉ ႁဵတ်းဝႆႉတၢင်းၽိတ်းၼမ်ၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈၶၢႆယႃႈၶၢႆၽိၼ်ႇၼႆႉ ဢမ်ႇဝႃႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ပၼ်ႁႅင်းၵူႈၽၢႆႇၽၢႆႇ လွင်ႈလီၼႆႉ လႄႈၵေႃႈ ၵူဝ်သိုၵ်းမၢၼ်ႈၼႆႉ ဢဝ်လွင်ႈတၢင်းၸိူဝ်းၼႆႉ ပူဝ်ႉသႂ်ႇၶဝ်သေလႄႈ မၢင်ႉၶဝ် ၶဝ်ၵေႃႈ ၵႃႈလႆႈၵူမ်ႈတေႃႇသိုၵ်းမၢၼ်ႈၶႃႈၼႃႇ။ ၸုမ်းၶဝ်ၸိူဝ်းၼႆႉ တေမီးယူႇသၢမ်ၸုမ်းၶႃႈ ယၢင်းၼႆႉ ဢၼ်တေႁူမ်ႈသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ ၼႂ်းတႆးႁဝ်းၶႃႈၼႆႉ ႁူမ်ႈသိုၵ်းမၢၼ်ႈၵေႃႈဢမ်ႇၸႂ်ႈ ဢမ်ႇႁူမ်ႈၵေႃႈဢမ်ႇၸႂ်ႈၼႃႇ။ ပေႃးတေၵႂႃႇတေပႆမႃးၵေႃႈ ပွင်ႇလႅင်းၵၼ်တေၵႂႃႇၼေႃႈ။ သိုၵ်းမၢၼ်ႈဢၼ်ယူႇၼႂ်းၶူဝ်းလၢႆးၵေႃႈ ဢၼ်ယူႇၼႂ်းၼႃႈတီႈၶူဝ်းလၢႆး ဢၼ်ၼေႃႈ ဢၼ်ၸမ်ၵၼ်တင်းၶူဝ်းလၢႆးၸိူဝ်းၼႆႉ ၼႂ်းပိုၼ်ႉတီႈၸိူဝ်းၼႆႉၼႆႉ ပေႃးဝႃႈၶူဝ်းလၢႆးတေၵႂႃႇၵေႃႈ လႆႈပွင်ႇလႅင်းသိုၵ်းမၢၼ်ႈ၊ သိုၵ်းမၢၼ်ႈတေၵႂႃႇၵေႃႈ လႆႈပွင်ႇလႅင်းၶူဝ်းလၢႆး။ ဢၼ်ၼၼ်ႉၵေႃႈ လူတ်းယွၼ်ႇလွင်ႈပၢင်တိုၵ်းတေႃႇၵၼ်။ ၵမ်းၼႆႉ ၼႂ်း SSPP ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၶဝ်ယူႇၼႆၵေႃႈ သိုၵ်းမၢၼ်ႈၵေႃႈၵႂႃႇလႆႈ၊ ၵူၺ်းၵႃႈ တေလႆႈပွင်ႇလႅင်းၵၼ်ႁႂ်ႈၵႂႃႇ။ ၵူၺ်းမၼ်းပႆႇၶဝ်ႈၸိုဝ်ႈဝႃႈ ပဵၼ်ဢူၺ်းလီၵၼ်တင်းသိုၵ်းမၢၼ်ႈၼင်ႇၵဝ်ႇ။ မၼ်းတၢင်ႇဝႃႈ မၢၼ်ႈၵေႃႈ ပေႃးတေတိုၵ်းသိုၵ်းတႆးထႅင်ႈ မၼ်းၵေႃႈတေသၢင်ႈပၼ်ႁႃတေႃႇသိုၵ်းမၢၼ်ႈထႅင်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ တေပွႆႇဝႆႉသိုၵ်းတႆး ၼႂ်းၶၢဝ်းယၢမ်းတီႈဢၼ်တိုၵ်ႉလူဝ်ႇလႆႈတိုၵ်းၶၢင် တိုၵ်းယၶႅင်ႇ တိုၵ်း TNLA ၼေႃႈ။ ပေႃးတိုၵ်ႉလူဝ်ႇတိုၵ်းၶဝ်ၸိူဝ်းၼၼ်ႉၼႆႉ တိုၵ်ႉပွႆႇတႆးဝႆႉယူႇ။ ပေႃးဝႃႈၶဝ်ၸိူဝ်းၼၼ်ႉၼႆႉ ဢမ်ႇမီးဢဵၼ်ႁႅင်းယဝ်ႉ ၼႂ်းမိူင်းတႆးၼၼ်ႉၼႆႉ မိူဝ်ႈၼၼ်ႉတႄႉ သိုၵ်းမၢၼ်ႈၼၼ်ႉ တေႁႃလွၵ်းလၢႆးတိုၵ်းသိုၵ်းတႆးယူႇၼႃႇ၊ တေႁႃလွၵ်းလၢႆးတိုၵ်းသိုၵ်းတႆးယူႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းပႆႇႁႃလွၵ်းလၢႆး တႃႇတေတိုၵ်းသိုၵ်းတႆးၼႃႇ။ ၵူၺ်းၵႃႈ သိုၵ်းတႆးၵေႃႈ ပႆႇႁႃလွၵ်းလၢႆး တႃႇတေတိုၵ်းသိုၵ်းမၢၼ်ႈ။ တၢင်ႇၽၢႆႇၼႆႉ တၢင်ႇ မိူၼ်ၸိူင်ႉၼင်ႇ RCSS ၵေႃႈလီ SSPP ၵေႃႈလီ လွင်ႈပၢင်လိူၵ်ႈတင်ႈၼႆႉ ၶဝ်ၵေႃႈဢမ်ႇမႃးလၢတ်ႈသင်ၸွမ်းၶႃႈၼေႃႈ။ ပၼ်ႁႅင်းၵေႃႈဢမ်ႇဝႃႈ ဢမ်ႇပၼ်ႁႅင်းၵေႃႈဢမ်ႇဝႃႈ ႁူမ်ႇလူမ်ႈၸွႆႈၵေႃႈဢမ်ႇဝႃႈ ယႃႇပေမီးလွင်ႈလိူၵ်ႈတင်ႈၼႆၵေႃႈ ၶဝ်ၵေႃႈဢမ်ႇႁၢမ်ႈၶႃႈၼေႃႈ။ မၼ်းပွင်ႇဝႃႈ ၶဝ်ၸိူဝ်းၼၼ်ႉၵေႃႈ မၼ်းယူႇတူၺ်းငဝ်းလၢႆးမၼ်းၵႂႃႇၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၼႂ်းတႆးၶဝ်တႄႉၵေႃႈ လႆႈဝႃႈ ၵၢၼ်သိုၵ်းတႄႉ တေပႆႇတူဝ်ႈပႆႇမႄးၼေႃႈ၊ ၵၢၼ်သိုၵ်းတႄႉ ပႆႇတူဝ်ႈပႆႇမႄး။ ၵမ်းၼႆႉ ၼႂ်းတႆးၶဝ်ၼႆႉ မိူၼ်ၸိူင်ႉၼင်ႇ ပႃႇတီႇလုင်းၸၢႆးပဝ်ႇၼႆႉ SNDP ၶႃႈၼေႃႈ။ ပႃႇတီႇလုင်းၸၢႆးပဝ်ႇၼႆႉၵေႃႈ တေၶိုၼ်းၶဝ်ႈၶႄႉၶဵင်ႇလိူၵ်ႈတင်ႈ ၼႂ်းမိူင်းတႆးသေဢမ်ႇၵႃး တေၶဝ်ႈပႃးလိူၵ်ႈတင်ႈ ၼႂ်းမိူင်းမၢၼ်ႈပတ်းပိုၼ်ႉ။ လုင်းၸၢႆးပဝ်ႇၵေႃႈ ႁူမ်ႈဢဝ်ပႃႇတီႇ လၢႆလၢႆပႃႇတီႇ လၢႆလၢႆၸၢဝ်းၶိူဝ်း ၶဝ်ႈမႃးႁူမ်ႈၵၼ် တႃႇတေမီးလွင်ႈလိူၵ်ႈတင်ႈ။ ဢၼ်ၼႆႉၵေႃႈ လုင်းၸၢႆးပဝ်ႇ တူင်ႉထႅင်ႈတၢင်းၼိုင်ႈၶႃႈၼေႃႈ။ ပွင်ႇဝႃႈ ဢၼ်ၸိူဝ်းၼႆႉၼႆႉ ၽၢႆႇပႃႇတီႇႁဝ်းၵေႃႈ တေဢဝ်ၶေႃႈဢၢင်ႈဝႃႈ ပေႃးဝႃႈသိုၵ်းမၢၼ်ႈလိူၵ်ႈတင်ႈမႃးယဝ်ႉ ပေႃးႁဝ်းဢမ်ႇၶဝ်ႈလိူၵ်ႈတင်ႈၸွမ်းၵေႃႈ ၵမ်းလိုၼ်းမႃး တႅၼ်းၽွင်းၸိူဝ်းၼႆႉၵေႃႈ တေပဵၼ်တႅၼ်းၽွင်းမၢၼ်ႈမူတ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးႁဝ်းၵေႃႈ လူဝ်ႇမီးသုၼ်ႇၶဝ်ႈပႃး ႁိုဝ်ၵေႃႈ သိုၵ်းမၢၼ်ႈၼႆႉ မၼ်းတိုၼ်းဢမ်ႇလွတ်ႈလိူၵ်ႈ